ဢေႃႈ ဢွၼ်တၢင်းသုတ်း ၶႃႈတပႄးႁဝ်း ၼပ်ႉယမ် သြႃႇၸဝ်ႈ သြႃႇသုၶမ်းႁဝ်း ႁူမ်ႈလူၺ်ႈ သင်ႇၶႃႇၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး တင်းမူတ်းတင်းသဵင်ႈ ယွၼ်းတူင်ႉတၵ်ႉမႂ်ႇသုင် ၸဝ်ႈသၢင်ႇႁဝ်းၶဝ် ၵူႈၸဝ်ႈ ၸိူဝ်းလႆႈမႃး ႁဵၼ်းဢဝ်ႁူင်းႁဵၼ်းၶၢဝ်းမႆႈ တူင်ႇဝဵင်းတၢင်ႉယၢၼ်း ဢွင်ႈတီႈလွႆလွမ်ႉ ႁဝ်းၶႃႈ ၵူႈၸဝ်ႈၵူႈပႃး ႁႂ်ႈလႆႈမီးတူဝ်ၸႂ်ၵတ်းယဵၼ် ၵူႈၸဝ်ႈၵူႈပႃးသေၵမ်းၼႆ ၶႃႈတပႄးႁဝ်း ယွၼ်းသူးၵႂၢမ်းလီ မီးမင်ႇၵလႃႇသေယဝ်ႉလႄႈ မိူဝ်ႈၼႆႉ ၸဝ်ႈၶဝ် ႁဝ်းၶႃႈ မီးတိုဝ်ႉတၢင်းလီ သုၼ်ႇလီ လႆႈမႃး ႁဵၼ်းဢဝ်ႁူင်းႁဵၼ်းၶၢဝ်းမႆႈ ၼေႃႈ ႁဝ်းၶႃႈ သင်ႇၶႃႇၸဝ်ႈၶဝ် ၵူႈတူင်ႇဝဵင်း ၸိူဝ်းလႆႈႁွတ်ႈၽႅဝ်မႃး တီႈတၢင်ႉယၢၼ်း ဢွင်ႈတီႈလွႆလွမ်ႉႁဝ်းၶႃႈၼႆႉ ဝၼ်းမိူဝ်ႈၼႆႉ ၸဝ်ႈၶဝ်ၵေႃႈ လႆႈဝႃႈမီးတိုဝ်ႉတၢင်းလီသေလႄႈ ဢၼ်ပဵၼ်တူၼ်ၶမ်း သြႃႇၸဝ်ႈလူင် သြႃႇသုၶမ်းႁဝ်း ယေႃးၶိင်းသေလႄႈ တေမႃးပၼ်ႁႅင်းၸဝ်ႈၶဝ် ႁူမ်ႈလူၺ်ႈ ၶႃႈတပႄးၶဝ် လႆႈႁွတ်ႈၽႅဝ်မႃး ၼႆၵေႃႈ ဢွၼ်တၢင်းသုတ်း ဢဝ်ၵုင်ႇဢဝ်မုၼ် ၸဝ်ႈၶဝ် ၵူႈၸဝ်ႈၵူႈပႃး ၸိူဝ်းလႆႈမႃးသွၼ်ႁဵၼ်းတီႈၼႆႈတင်းသဵင်ႈ ပွင်ႇဝႃႈ ၸဝ်ႈၶဝ် ဢၼ်ႁဝ်းၶႃႈလႆႈတွပ်ႇ လိၵ်ႈလၵ်းသုတ်ႇၵၢၼ်ႁဵၼ်းမႂ်ႇ တွပ်ႇယဝ်ႉသေ ၼင်ႇႁိုဝ် သမ်ႉပေႃးတေသိုပ်ႇၶိုပ်ႈၼႃႈ တႃႇတေၶိုၼ်ႈထႅင်ႈ ၸၼ်ႉတၢင်းၼႃႈ လႆႈမီးဢဵၼ်မီးႁႅင်း မီးငဝ်ႈၶၢမ်ႇပိုၼ်ႉ ႁၢၵ်ႈလီၼႆ ၸဝ်ႈၶဝ် လႆႈမႃး ၶိုၼ်ႈဢဝ်ႁူင်းႁဵၼ်းၶၢဝ်းမႆႈ လႆႈမႃးသွၼ်ဢဝ် ၶၢဝ်းတၢင်း 45 ဝၼ်း ၼႆႉ ဝၢင်းဝႃႈ ပေႃးဝႃႈၸဝ်ႈၶဝ် လႆႈမႃးႁဵၼ်းဢဝ် သွၼ်ဢဝ် ၶၢဝ်းတၢင်း 45 ဝၼ်းယဝ်ႉ ၼေႃႈ ၶိုၼ်းပွၵ်ႈဝႆႈသၢႆမိူဝ်း ဢွင်ႈတီႈၸဝ်ႈၵဝ်ႇယူႇသဝ်းၼႆၵေႃႈ မၢင်တူၼ်မၢင်ပႃး တေၶိုၼ်းမိူဝ်းပဵၼ်ၶူးသွၼ်ၵေႃႈတေမီးၶႃႈ။ ၼေႃႈ မၢင်တူၼ်မၢင်ပႃး ဢၼ်တေၶိုၼ်းသိုပ်ႇၶိုၼ်ႈ ၸၼ်ႉတၢင်းၼႃႈႁေလႄႈ ၼေႃႈ ပဵၼ်ပိုၼ်ႉထၢၼ် တႃႇတေသိုပ်ႇၶိုၼ်ႈတၢင်းၼႃႈၵႂႃႇၼႆၵေႃႈတေမီး ၼႆၸဝ်ႈၶဝ် ၵူႈၸဝ်ႈၵူႈတူၼ်ၵူႈပႃး လွင်ႈတၢင်းၶတ်းၸႂ် လွင်ႈတၢင်းၶတ်းၸႂ် လူဝ်ႇလႆႈမီးသေလႄႈ ပေႃးဝႃႈမီးတၢင်းၶတ်းၸႂ် ပေႃးၼႆ ၸဝ်ႈၶဝ်ယိူင်းဢၢၼ်း မုင်ႈမွင်း ၶႂ်ႈႁူႉၶႂ်ႈမေႃ ၼေႃႈ ၵပ်းၵၢႆႇလူၺ်ႈ ၽႃႇသႃႇ ဢၼ်ၸဝ်ႈၶဝ်မႃးႁဵၼ်းဢဝ်ၼႆႉ ၼေႃႈ မၼ်းတေတဵမ်ထူၼ်ႈၵႂႃႇ ၼေႃႈ ၵူႈၸဝ်ႈၵူႈပႃး။ ၶၢဝ်းတၢင်း 45 ဝၼ်းၼႆႉ ပေႃးမႃးတူၺ်း ဝၼ်းၼိုင်ႈယဝ်ႉဝၼ်းၼိုင်ႈၼႆၵေႃႈ မၼ်းတေဢမ်ႇႁိုင်ၶႃႈၼႃႇ။ ၸဝ်ႈၶဝ်ပိူင်လူင်တႄႉၵေႃႈ ၸွမ်းၼင်ႇႁဝ်းၶႃႈမီးဝႆႉ ၶၢဝ်းယၢမ်း ၼေႃႈ ႁႂ်ႈလႆႈၸွမ်းသေလႄႈ ႁဵၼ်းဢဝ် သွၼ်ဢဝ် ဢၼ်ပဵၼ်ၶူးပွင်သွၼ်ႁဝ်းၶဝ် သွၼ်ပၼ်ၼႆၵေႃႈ လႆႈႁဵၼ်းဢဝ်တဵမ်တဵမ်ထူၼ်ႈထူၼ်ႈ ၵူႈၸဝ်ႈၵူႈပႃး သေၵမ်းၼႆ ၶႃႈတပႄးႁဝ်း ၼေႃႈ ယွၼ်းမွၵ်ႇလၢတ်ႈ ၼေႃႈ ပၼ်ႁႅင်းၸဝ်ႈၶဝ် ၵူႈၸဝ်ႈၵူႈပႃးသေလႄႈ မႂ်ႇသုင်ၵူႈၸဝ်ႈၵူႈပႃး တင်းသဵင်ႈၶႃႈ။